မႂ်ႇသုင်ၶႃႈ ဢမ်ႇၺႃးၵၼ်ထိုင်ဢိူဝ်ႈၼေႃႈ လၢႆဝၼ်းၼႃႇ။ မိူဝ်ႈၼႆႉၵေႃႈ ၶႃႈတေမႃးဢုပ်ႇႁူဝ်ၶေႃႈတီႈဝႃႈ ၵူၼ်းႁဝ်းဢႃႈ ပေႃးလိူၵ်ႈၵၼ်ယဝ်ႉ ႁိုဝ်ဝႃႈပႅတ်ႈၵၼ်ယဝ်ႉဢႃႈ ယင်းပဵၼ်တႆးၵေႃႉၵၼ်လႆႈယူႇႁႃႉ ဢၼ်ၼၼ်ႉၶႃႈၼႃႇ။ တႄႉသမ်ႉ တႄႉၶႃႈဝႃႈ မၢင်ၵေႃႉ ၵူၼ်းတီႈပိူၼ်ႈၵဵင်ႇတႄႉတႄႉၼႃႇ ပိူၼ်ႈဢၢတ်ႇၸထမ်ၸႂ်လႆႈလႄႈ ၸၢၵ်ႇတီႈၵူၺ်းႁၵ်ႉၵၼ် လႆႈယူႇၼမ်းၵၼ် လုမ်းလႃးၵၼ် ဝၼ်းၼိုင်ႈၵေႃႈ မႃးပဵၼ်တႆးၵေႃႉၵၼ်ၶိုၼ်း။ คือมึงต้องเก่งมากอะ ถ้ามึงทำใจได้ขนาดนั้นอะ တႄႉထႅင်ႈၵေႃႉ ထႅင်ႈမဵဝ်း ၶိုဝ်းဝႃႈ မႄးတႄႇၼႃႈၵေႃႈဢမ်ႇမွင်းဢႃႈ မႄးတႄႇၵေႃႉၵေႃႈဢမ်ႇပၼ်ဢႃႈ ၶိုဝ်းၵၢႆပဵၼ်ၵူၼ်းပႅပ်ႇတီႈပႅပ်ႇဝႃႈ ဢမ်ႇႁူႉၸၵ်းၵၼ်ပႆလႄႈ မိူၼ်ယူႇၵေႃႉတီႈတီႈ မိူၼ်ၵူၼ်းထူဝ်ႈပႆၼႃႇ ဢမ်ႇႁူႉၸၵ်းၵၼ် ဢမ်ႇဢုပ်ႇၵၼ် ဢၼ်ၼၼ်ႉမဵဝ်းၶႃႈၼႃႇ။ တႄႉၶႃႈဝႃႈ သမ်ရပ်ႉၶႃႈတႄႉဝႃႈ ဢၢတ်ႇၸပဵၼ်တႆးၵေႃႉၵၼ်လႆႈၶိုၼ်းယူႇၼႃႇ တႄႉဝႃႈမၼ်းတွင်ႈၸႂ်ႉဝေးလႃးဢိတ်းၼႃႇ ၶိုဝ်းဢမ်ႇၸႂ်ႈဝႃႈလိူၵ်ႈၵၼ်မိူဝ်ႈဝႃး မိူဝ်ႈၼႆႉမိူဝ်ႈၽုၵ်ႈ မႃးပဵၼ်တႆးၵေႃႉၵၼ်ၶိုၼ်း ႁႂ်ႈဢုပ်ႇၵၼ်ၶိုၼ်းၼႆ ဢုပ်ႇပလႃႉပလႃႉပလႃႉၼႆ ၵူႈဝၼ်းၼႃႇ မၼ်းပဵၼ်ပႆမႆႈလႆႈဢႃႈ။ ၶိုဝ်းၵူၼ်းတီႈၵူၺ်းလုမ်းလႃးၵၼ် ႁၵ်ႉၵၼ်ယူႇလီလီ လႄႈဝၼ်းၼိုင်ႈ ႁႂ်ႈမႃးပဵၼ်တႆးၵေႃႉၵၼ်ၶိုၼ်းၼႆႉ ဢဝ်ႈ ၽႂ်တေထမ်ၸႂ်လႆႈပဵၼ်ၼၼ်ၼႃႇ မၼ်းလႆႈလေႃႇ။ သမ်ရပ်ႉၶႃႈတႄႉ မႂ်ႇမႂ်ႇတႄႉ ၶႃႈဝႃႈ ဢူဝ်ႇၶေႇ လႆႈယူႇလႄႈ ယွမ်းႁပ်ႉယူႇ။ တႄႉဝႃႈ ယွမ်းႁပ်ႉၼႆႉ မၢႆထိုင်ဝႃႈ မႂ်ႇမႂ်ႇၼႃႇ ဢမ်ႇတူၺ်းၼႃႈလႄႈ ဢမ်ႇဢုပ်ႇၸွမ်း ဢမ်ႇႁူႉၸၵ်း ၵေႃႈၵၢႆပဵၼ်ၵူၼ်းတီႈဢမ်ႇႁူႉၸၵ်းၵၼ်ၼၼ်ႉလႄႈ တၢင်ႇၵူၼ်းတၢင်ႇယူႇ မိူဝ်ႈၶႂ်ႈယင်းၵေႃႈႁဵတ်း ၵေႃႈယင်းၵေႃႈႁဵတ်း ၵေႃႈၽေႃႉဝႃႈယၢင်ႇဢႃႈ ႁဝ်းၵူၺ်းႁၵ်ႉၶဝ် ၵူၺ်းလုမ်းလႃးၶဝ် သိုဝ်ႈသတ်းၵပ်းၶဝ် တႄႉတႄႉဝႃႈဝႃႈ လႄႈဝၼ်းၼိုင်ႈဢႃႈ ၶဝ်လၢတ်ႈဝႃႈပဵၼ်ၶႄႈတႆးၵေႃႉၵၼ် တင်းတီႈႁဝ်းၸိင်းၸင်းလႄႈၸိင်းၸႂ်တေႃႇၶဝ်ဢႃႈ တႄႇဝၼ်းၼိုင်ႈမွၵ်ႇဝႃႈ မၼ်းပဵၼ်ၵႂၢမ်းလႆႈ ႁဝ်းပဵၼ်ၶႄႈတႆးၵေႃႉၼေႃႈ မၼ်းလႆႈထမ်ၸႂ်လႆႈဝႃႈ မၼ်းဢမ်ႇလႆႈၶႃႈလေႃႇ ၶႃႈတႄႉ မႂ်ႇမႂ်ႇၼႃႇ သမ်ရပ်ႉၶႃႈၼႃႇ ၶႃႈဢမ်ႇတူၺ်းၼႃႈ ၶႃႈဢမ်ႇမွင်းလႄႈ တၢင်ႇၵူၼ်းတၢင်ႇယူႇလႄႈလႄႈ တႄႇဝႃႈ ပေႃးၽၢၼ်ႇၵႂႃႇသၵ်း ႁိုင်ႁိုင် သၵ်း 6 လိူၼ် 1 ပီ ႁိုဝ်ဝႃႈ ပီ 2 ပီၼႆႉ ဢူဝ်ႇၶေႇယူႇ မႂ်ႇမႂ်ႇ ဢူဝ်ႈ ၶႃႈဢမ်ႇသူၼ်လွၵ်ႇ ၶႃႈဢမ်ႇၶႂ်ႈႁပ်ႉႁူႉလွင်ႈလၢဝ်း ၶႃႈဢမ်ႇၶႂ်ႈတူၺ်း ဢမ်ႇၶႂ်ႈႁူႉၵပ်းၶဝ် ၶႃႈလူပ်ႉပဵၼ်တႆးၵေႃႉလႄႈလႄႈ ဢမ်ႇၸႂ်ႈဝႃႈ ပႅပ်ႇဝႃႈ မိူဝ်းလူပ်ႉၶဝ် မိူဝ်းယင်းၶႄႇၶဝ် မိူဝ်းဢမ်ႇၶႂ်ႈႁၼ်ၶဝ်ၼၼ်ႉဝႃႈ မၼ်းဢမ်ႇၸႂ်ႈပဵၼ်ၼၼ်လွၵ်ႇ ၶႄႈယၢၵ်ႇ ဢမ်ႇၶႂ်ႈယၢၵ်ႇႁပ်ႉႁူႉ ႁိုဝ်ဝႃႈ ဢမ်ႇၶႂ်ႈတူၺ်း ႁိုဝ်ဝႃႈ ဢမ်ႇၶႂ်ႈသူၼ်ၸႂ် ၶႄႈၼၼ်ႉလႄႈ ဢမ်ႇၸႂ်ႈဝႃႈယင်းဢၢႆလႆႈဝွၼ်း လိူၵ်ႈၵေႃႈၶိုၼ်းလိူၵ်ႈဢႃႈ ၼႂ်းမိူဝ်ႈၶုၼ်းတတ်းသိၼ်ၸႂ်ဝႃႈ ၶုၼ်ဢမ်ႇလိူၵ်ႈႁဝ်းဢႃႈ ႁဝ်းၵေႃႈတွင်ႈမီးယၢင်ႇၵဵဝ်ႇၶွင်ႈၵၼ်ၼႄႇ တႄႇဝႃႈ တၢၼ်ႇမၼ်းၼႃႇ ၶၼ်ဢုပ်ႇၼမ်ၼေႃႈ ဢူဝ်ႈ မီးၽႂ်ထမ်ၸႂ်လႆႈ မီးၽႂ်ထမ်ၸႂ်လႆႈဢေႃႈၶႃႈ လႅၵ်ႈလႅၵ်ႈဢႃႈ ၵူၼ်းလိူၵ်ႈၵၼ်မႂ်ႇမႂ်ႇၼႃႇ မၢင်ၵေႃႉၵေႃႈ ၵၢႆပဵၼ်ၵူၼ်းႁူႉၸၵ်းၵၼ်ၼႆ တႄႇဝႃႈ မၢင်ၵေႃႉ တီႈၵၢပ်ႈမႃးပဵၼ်တႆးၵေႃႉၵၼ်လႆႈၶိုၼ်းၼႃႇ ဢူဝ်ႈ ယုၵ်ႉၼိဝ်ႉႁႆႈဝႃႈ မုင်ႈၵဵင်ႇမၢၵ်ႈဢႃႈ လႄႈ ပီႈၼွင်ႉၶဝ်ၵၼ်ၼႃႇ ဝူၼ်ႉဝႃႈႁိုဝ် ပေႃးလိူၵ်ႈၵၼ်ၼေႃႈ ယင်းပဵၼ်တႆးၵေႃႉၵၼ်လႆႈယူႇႁႃႉ ႁိုဝ်ဝႃႈ မွင်းၼႃႈၵၼ်လႄႈ ႁိုဝ်ဝႃႈ ၵၢႆပဵၼ်ၵူၼ်းႁူႉၸၵ်း မီးပၢႆးဝူၼ်ႉ ႁိုဝ်ဝႃႈ မီးၶႂၢမ်းၶိတ်ႉ မီးႁိုဝ်ၵေႃႈ ၸွႆႈၶွမ်းမႅၼ်ႉလႆႈလႄႈၶႃႈၼေႃႈ။ ၶွမ်းမႅၼ်ႉလၢတ်ႈပၼ်ဢိတ်းၼိုင်ႈၶႃႈၼေႃႈ။ ယၢပ်ႇ။